မႂ်ႇသုင်တင်းသဵင်ႈၶႃႈ။ မိူဝ်ႈၵွၼ်ႇပူၼ်ႉမႃး ဢၼ်တႆးႁဝ်းၶႃႈ ယၢမ်ႈၼွၼ်းၽၼ် မိူင်းတႆးလွတ်ႈလႅဝ်းၵွၼ်းၶေႃ ဢမ်ႇယူႇတႂ်ႈဢႃႇၼႃႇၸၢၵ်ႈၸၢဝ်းၶိူဝ်းလႂ် ဢၼ်ဝႃႈၼၼ်ႉ ၼႆႉမၼ်းပဵၼ်တၢင်းမုင်ႈမွင်း ဢၼ်တႆးႁဝ်းၵူႈၵေႃႉ ၶႂ်ႈပဵၼ်ၶႂ်ႈမီးၼၼ်ႉၶႃႈဢေႃႈ။ တွၼ်ႈတႃႇဢၼႃႇၵၢတ်ႈမိူင်းတႆး ၶိူဝ်းတႆးႁဝ်းၶႃႈမိူဝ်းၼႃႈ ဢၼ်ပဵၼ်ၽူႈဢွၼ်ႁူဝ်တႆးႁဝ်းၶႃႈ ၶပ်ႉၶိုင်ဢၢင်ႈဢၢၼ်းဝႆႉ တင်းၼမ်တင်းလၢႆ ပိူင်ယၢင်ႇမၼ်း မိူၼ်ၼင်ႇ ပၢႆးပိင်ႇၺႃႇ ပၢႆးယူႇလီ ပၢႆးမၢၵ်ႈမီး ပၢႆးဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ႁႂ်ႈပေႃးၶိုၼ်ႈယႂ်ႇၶိုတ်းၵၢပ်ႈၸႃႉၵႂႃႇ တင်းၼမ်တင်းလၢႆ။ ၼႂ်းၵႃႈၸိူဝ်းၼၼ်ႉ တေပႃးလွင်ႈငိုၼ်းတွင်း တႃႇၸႂ်ႉၸၢႆႇၼႂ်းၸိုင်ႈတႆးႁဝ်းႁင်းၵူၺ်းၼႆယူႇဢေႃႈ။ ၵွပ်ႈၼၼ်လႄႈ ဝီႇတီႇဢူဝ်ႇႁူဝ်ၼႆႉ တေဢဝ်လွင်ႈငိုၼ်းတႆးႁဝ်းၼၼ်ႉသေ တေလၢတ်ႈၼႄလွင်ႈပိုၼ်းမၼ်းဢိတ်းဢွတ်း ၼင်ႇၵႃႈဝၵ်ႉတၢဝ်းႁႃလႆႈမႃးၼၼ်ႉၶႃႈဢေႃႈ။ ပေႃးမႃးလဵပ်ႈႁဵၼ်းတူၺ်း ၼႂ်းလိၵ်ႈၼႂ်းလၢႆး ၵဵဝ်ႇၵပ်းလူၺ်ႈလွင်ႈပိုၼ်းတႆးၼႆ တၵ်းတေလႆႈႁၼ်ပႃးငိုၼ်းတႆး ဢိင်ၼိူဝ်ၵၢၼ်ဝၢၼ်ႈမိူင်းလႅၵ်ႈလၢႆႈ လီလီႁၢႆႉႁၢႆႉၼၼ်ႉသေ တႆးႁဝ်းၵေႃႈ ၶိုင်ၸၢမ်ႇ ဢၢင်ႈဢိတ်းဢွၵ်ႇငိုၼ်းမိူင်းတႆးမႃးယူႇ ဢၼ်ဝႃႈၼၼ်ႉ တေလႆႈႁူႉ တေလႆႈႁၼ်မႅၼ်ႈ ၶေႃႈငိူၼ်ႈသၢၵ်ႈသေႇမၼ်း တင်းၼမ်တင်းလၢႆယူႇၶႃႈ။ ပီၼပ်ႉမၼ်း လႅပ်ႈတေမီးမွၵ်ႈ 60 ပီမိူင်းပၢႆယဝ်ႉၶႃႈ။ ဢၼ်ၵူၼ်းလုၼ်ႈမႂ်ႇႁဝ်း ဢမ်ႇယၢမ်ႈႁူႉ ဢမ်ႇယၢမ်ႈယိၼ်း ဢမ်ႇယၢမ်ႈႁၼ် ဢၼ်ပဵၼ်ငိုၼ်းတႆး ဢမ်ႇၼၼ်ၵေႃႈ လွင်ႈပိုၼ်းငိုၼ်းတႆးႁဝ်း မိူင်းႁူမ်ႈတုမ်ႁဝ်းၶႃႈၼႆႉ တေၸႃႉလႆႈလွတ်ႈလႅဝ်း တီႈဢင်းၵိတ်ႉၶဝ် မိူဝ်ႈပီ 1948 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 4 ဝၢႆးသေလႆႈလွတ်ႈလႅဝ်းယဝ်ႉ တင်ႈပဵၼ်မိူင်းႁူမ်ႈတုမ် ဝႃႈၼႆသေတႃႉ ၵွႆးယူႇၵွႆးလႆႈႁၼ် လၢႆးႁဵတ်းလၢႆးသၢင်ႈ ၽူႈဢွၼ်ႁူဝ်မၢၼ်ႈၶဝ် ဢမ်ႇသိုဝ်ႈယူဝ်း မၼ်းဢမ်ႇမီးလွင်ႈၽဵင်ႇပဵင်းၼႆလႄႈ တႃႇတေလုၵ်ႉၽိုၼ်ႉၶိုၼ်းၼၼ်ႉ ၸၢဝ်းၶိူဝ်းၽႂ်မၼ်း ၸင်ႇလႆႈၽွတ်ႈၸုမ်းယိပ်းၵွင်ႈၵၢင်ႇမႃး ယွတ်ႈယွတ်ႈယႅတ်ႈယႅတ်ႈ ဢွၼ်ၵၼ်လပ်ႉလႅဝ်း လပ်ႉပၢႆႈၵွင်ႈၽႂ်မၼ်းမႃး ၶွတ်ႇၶွတ်ႇၶႅတ်ႇၶႅတ်ႇၶႃႈဢေႃႈ။ ၵူၺ်းၵႃႈ ၼႂ်းၸိူဝ်းၼၼ်ႉ ၼႂ်းၸုမ်းၸိူဝ်းၼၼ်ႉ လိူဝ်သေၸုမ်းယိပ်းၵွင်ႈၵၢင်ႇတႆး ဢမ်ႇမီးၸုမ်းလႂ် ဢၼ်ဝူၼ်ႉၸၢမ်ႇ ၶိုင်ဢိတ်းဢွၵ်ႇငိုၼ်း။ ၸုမ်းတႆးႁဝ်းၶႃႈတႄႉ ယၢမ်ႈဢိတ်းဢွၵ်ႇမႃးငိုၼ်း တႃႇၸႂ်ႉတိုဝ်းၼႂ်းမိူင်းတႆးယူႇ ဢၼ်ဝႃႈၼၼ်ႉၶႃႈဢေႃႈ။ ၵူၺ်းၵႃႈ မၼ်းဢမ်ႇမွင်ႇ ဢမ်ႇဢွင်ႇသေတႃႉၵေႃႈ ပဵၼ်တီႈၵိုၵ်းပိုၼ်းဝႆႉ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၶႃႈဢေႃႈ။ ငိုၼ်းဢၼ်ၼၼ်ႉၼႆႉ ယၢမ်ႈဢိတ်းဢွၵ်ႇသေ ယၢမ်ႈဢဝ်ၸႂ်ႉတိုဝ်းမႃး ၼႂ်းၼႃႈလိၼ်လွတ်ႈလႅဝ်းၵူၺ်းဢမ်ႇၵႃး ၽူႈဢွၼ်ႁူဝ်တႆးႁဝ်းၶႃႈ ယၢမ်ႈဝူၼ်ႉသၢင်ႈ တွၼ်ႈတႃႇတေယုၵ်ႉယွင်ႈ ပၢႆးသၢႆႉ သႅတ်ႉမုၼီးပိင်ႇၺႃႇ ပၢႆးၽုၵ်ႇသွမ်ႈ ပၢႆးယူႇလီ ပၢႆးပိင်ႇၺႃႇ ဢၼႃႇၵၢတ်ႈမိူင်းတႆး ဢၼႃႇၵၢတ်ႈၸိူဝ်ႉၶိူဝ်းတႆးႁဝ်းမိူဝ်းၼႃႈၼႆလႄႈ ၸင်ႇလႆႈၶတ်းၸႂ်သႂ်ႇၶေႃးသေ ၶပ်ႉၶိုင်မႃး တေလႆႈဝႃႈၼႆၶႃႈဢေႃႈ။ ၼွၵ်ႈသေလူင်ပွင်ၸိုင်ႈမိူင်း ဢမ်ႇၼၼ်ၵေႃႈ လူင်ပွင်ၸိုင်ႈမၢၼ်ႈ ၸုမ်းဢၼ်ၶတ်းၸႂ် ပူၵ်းသၢင်ႈၽၼ်းတႃႇ ငိုၼ်းယိပ်းတိုဝ်းႁင်းၶေႃၼၼ်ႉ မီးၸုမ်းလဵဝ်ၵူၺ်း။ ၸုမ်းဢၼ်ၼၼ်ႉတႄႉ ပဵၼ်ၸုမ်း Shan National Army ၶေႃႈပွတ်းမၼ်းတႄႉ ပဵၼ် SNA ၼၼ်ႉၶႃႈဢေႃႈ။ ပေႃးလၢတ်ႈဝႃႈ SNA ၼႆ သူၸဝ်ႈယႃႇပေၵႂႃႇႁၼ် ၸုမ်းသိုၵ်းတႆးလႅင် ဢၼ်ၸၢႆးၵမ်ႇ ဢွၼ်ႁူဝ်တူင်ႉၼိုင်ယူႇ ၼႂ်းလိုမ်ႈၸႄႈၵႅင်းလႄႈ မိူင်းၶၢင်ယူႇ မိူဝ်ႈလဵဝ်ၼႆႉၶႃႈ။ SNA ဢၼ်ဝႃႈၼႆႉ ယၢမ်ႈမီးမႃးၼႂ်းမိူင်းတႆး။ Shan National Army SNA ဢၼ်ဝႃႈၼႆႉ မီးတီႈပွင်ႇဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆး တေလႆႈပဵၼ်ဝႃႈၼႆၶႃႈဢေႃႈ။ တပ်ႉသိုၵ်းဢၼ်ၼႆႉၼႆႉ လႆႈႁူႉဝႃႈ တူင်ႉၼိုင်ပွတ်းဢွၵ်ႇၶူင်း ၸွမ်းသၢပ်ႇၵဵင်းတုင် ဢၼ်ၶတ်းၶႂၢင်လူင်ပွင်ၸိုင်ႈမၢၼ်ႈသေ ၶိုင်ဢၢင်ႈ ဢိတ်းဢွၵ်ႇငိုၼ်းၸႂ်ႉတိုဝ်းႁင်းၵူၺ်းၼႆႉ လိူဝ်သေၸုမ်းၼႆႉ ဢမ်ႇယၢမ်ႈမီးၸုမ်းလႂ်ၼႆ ၼႂ်းပိုၼ်းမၢၼ်ႈၶဝ်တႄႉ လႆႈႁၼ်တႅမ်ႈဝႆႉၼင်ႇၼႆၶႃႈဢေႃႈ။ မိူဝ်ႈပီ 1961 ၼီႈၼၼ်ႉ ၸဝ်ႈငႃးၶမ်း ဢွၼ်ႁူဝ်သေ ပူၵ်းတင်ႈတပ်ႉသိုၵ်းႁၢၼ်ၸိုင်ႈတႆး Shan National Army ဢၼ်တူဝ်ပွတ်းမၼ်းႁွင်ႉဝႃႈ SNA။ ထိုင်မႃး 1964 ၸဝ်ႈငႃးၶမ်း လႆႈၶၢမ်ႇလၵ်ႉလွမ် ဢဝ်တၢႆပႅတ်ႈ တီႈဝၢၼ်ႈႁူၺ်ႈၶႆႉ ၼႂ်းမိူင်းထႆး။ ၵဵဝ်ႇၵပ်းလူၺ်ႈတပ်ႉသိုၵ်း SNA ၼႆႉသေ ၼႂ်းပိုၼ်းတႄႉ ၶႃႈလႆႈႁၼ်မွၵ်ႈၵႃႈၼႆႉၵူၺ်း။ ဝၢႆးလိုၼ်း ဢၼ်ပဵၼ်တပ်ႉသိုၵ်း SNA ၼႆႉ သိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ၶႃႈဢမ်ႇလႆႈႁၼ်ထႅင်ႈယဝ်ႉၶႃႈ။ ဢၼ်ၶႃႈလၢတ်ႈၼႆႉတႄႉ လွင်ႈငိုၼ်းတႆး ဢၼ်လႆႈႁၼ်ယူႇယၢမ်းလဵဝ်ၼႆႉၶႃႈဢေႃႈ။ ငိုၼ်းၸိူဝ်းၼႆႉ ပဵၼ်ၸုမ်း SNA ၶဝ်ဢိတ်းဢွၵ်ႇၼႆ လႆႈႁၼ်ပိုၼ်းပိတ်းပိုၼ်းပွတ်းမၼ်း တႅမ်ႈဝႆႉၸိူင်ႉၼႆၶႃႈဢေႃႈ။ ဢၼ်ၸုမ်း SNA တပ်ႉသိုၵ်းၸိူဝ်ႉၶိူဝ်းတႆး ယၢမ်ႈဢိတ်းဢွၵ်ႇၼႆႉ တေပဵၼ်ၶႅပ်းသၢင်ႇလၢႆလၢႆၼႆ 1 ထႅပ်ႇ 5 ထႅပ်ႇ 10 ထႅပ်ႇ 20 ထႅပ်ႇလႄႈ 100 ထႅပ်ႇ။ ပေႃးဢဝ်ငိုၼ်းမၢၼ်ႈဝႃႈၵေႃႈ 1 ၵျၢတ်ႉတၢၼ်ႇ 5 ၵျၢတ်ႉတၢၼ်ႇ 10 ၵျၢတ်ႉတၢၼ်ႇ 20 ၵျၢတ်ႉတၢၼ်ႇလႄႈ 100 ၵျၢတ်ႉတၢၼ်ႇၼႆသေ တေပဵၼ်ငိုၼ်းဝၢင်ႇၸေႇ။ တီႈၶႅပ်းဝႂ် 1 ထႅပ်ႇ 5 ထႅပ်ႇ 10 ထႅပ်ႇ 20 ထႅပ်ႇလႄႈ 100 ထႅပ်ႇၸိူဝ်းၼၼ်ႉ တၢင်းၼိူဝ်သုတ်း တေလႆႈႁၼ်တႅမ်ႈဝႆႉ လူင်ပွင်ၸိုင်ႈမိူင်းတႆး။ ၽၢႆႇသၢႆႉ တေလႆႈႁၼ်ႁၢင်ႈတူၼ်ႈၶဝ်ႈသွင်တူၼ်ႈ။ ၼႂ်းၵၢင် တေလႆႈႁၼ်လႅဝ်းမၢၵ်ႈၼိုင်ႈလႄႈ ႁွၵ်ႇၼိုင်ႈၵၼ်း ၶႂၢတ်ႇၶႃပေၵၼ်ဝႆႉ။ တီႈၼိူဝ်ၼၼ်ႉ တေလႆႈႁၼ်လၢဝ်ၼိုင်ႈႁူၺ်ႇ။ ၽၢႆႇၶႂႃတၢင်းၼိူဝ်လုၵ်ႈၵမ်ႇၽႃႇၼၼ်ႉ တေလႆႈႁၼ် လၢဝ်ႁိုဝ်ႈထွင်ႇလႅင်းဝႆႉလုၵ်ႈၼိုင်ႈသေ သမ်ႉထႅင်ႈသိူဝ်သွင်တူဝ် ပၼ်ႉဝႆႉလုၵ်ႈၵမ်ႇၽႃႇသေ ဝိၼ်ဝၢႆႇတူၺ်းၶိုၼ်းတၢင်းလင်။ ၽၢႆႇတႂ်ႈလုၵ်ႈၵမ်ႇၽႃႇၼၼ်ႉ တေလႆႈႁၼ်တႅမ်ႈဝႆႉဝႃႈ လူင်ပွင်ၸိုင်ႈမိူင်းတႆး ၼႆၶႃႈဢေႃႈ။ ပေႃးမႃးတူၺ်းၽၢႆႇလင်ၶႅပ်းဝႂ်ငိုၼ်းၼၼ်ႉ တေလႆႈႁၼ်တူဝ်လိၵ်ႈထႅဝ်ၼိုင်ႈ တႅမ်ႈဝႆႉဝႃႈ မိူင်းႁဝ်းလႆႈဢေႇၵရၢတ်ႈယဝ်ႉ ဝႃႈၼႆ။ ၽၢႆႇသၢႆႉ တေလႆႈႁၼ် ပေႃႈမႄႈလုၵ်ႈသၢမ်ၵေႃႉ တူၺ်းထီႇဝီႇယူႇ။ ၽၢႆႇလင်ၶဝ်သၢမ်ၵေႃႉၼၼ်ႉ လႆႈႁၼ်ၽူႈယိင်းၵေႃႉၼိုင်ႈ တိုၵ်ႉလၢတ်ႈတႄႇလီႇၾူင်းယူႇ။ ၽၢႆႇၶႂႃ တေလႆႈႁၼ်သၼ်လွႆ၊ တီႈႁိမ်းတႂ်ႈၼၼ်ႉ တေလႆႈႁၼ်လူတ်ႉၾႆးလႅၼ်ႈလေႃႈဝႆႉယူႇဢေႃႈ။ ၶႅပ်းဝႂ်ဢၼ်ၼႆႉတႄႉ တေလႆႈႁၼ်ႁၢင်ႈၵႃးၸႅတ်ႉၶျီႇၼီႇလမ်းၼိုင်ႈ၊ ႁူင်းယႃလင်ၼိုင်ႈလႄႈ တေလႆႈႁၼ်ၼႄဝႆႉ ၽၢင်ႁၢင်ႈၽၢႆႇပႃးယူႇလီၶႃႈ။ ဝႂ်ဢၼ်ၼႆႉသမ်ႉ တေလႆႈႁၼ်တႅမ်ႈဝႆႉလိၵ်ႈထႅဝ်ၼိုင်ႈ၊ ၵူၼ်းၵေႃႉၼိုင်ႈသမ်ႉ တိုၵ်ႉႁဵတ်းၵၢၼ်ၸၢၵ်ႈယူႇ။ ၽၢႆႇလင်မၼ်း တေလႆႈႁၼ်ႁူင်းၵၢၼ်ၸၢၵ်ႈ၊ ၽၢႆႇၶႂႃ တေလႆႈႁၼ်မၢၵ်ႇလေႃႉလဵၵ်းလႄႈ ၶွၼ်ႉၸွၵ်း ၵႂႃႉ သျိဝ်ႇ။ မၢင်ၶႅပ်းၵေႃႈ လႆႈႁၼ်တုမ်ႇမႆႉ ပဵၼ်ၵေႃပဵၼ်ၵွင်ၵေႃႈမီး၊ ၼင်ႇၵႃႈလႆႈႁၼ်တႄႉ မီးၼႆႉၵူၺ်းၶႃႈ။ ၵမ်းၼႆႉ ဢၼ်ၽူႈလဵပ်ႈႁဵၼ်းပိုၼ်းၶဝ် တႅမ်ႈဝႆႉၸိူင်ႉႁိုဝ်ၼႆ ဝႂ်ၼိုင်ႈထႅပ်ႇၼႆႉ ပဵၼ်သီသူမ်ႈ၊ တၢင်းလင် တေလႆႈႁၼ်ႁူင်းၸၢၵ်ႈ။ ဝႂ်ထႅပ်ႇႁႃႈၼႆႉ တေပဵၼ်သီၵမ်ႇ၊ တၢင်းလင် တေလႆႈႁၼ်ပုတ်းမႆႉ တုမ်ႇမႆႉ ၵွင်မႆႉ တူၼ်ႈၶဝ်ႈလႄႈ ႁူင်းၸၢၵ်ႈ။ ဝႂ်ထႅပ်ႇ 10 ၼႆႉ တေပဵၼ်သီလိူင်မၢၵ်ႇၸွၵ်း၊ တၢင်းလင် တေလႆႈႁၼ်ႁၢင်ႈႁူင်းယႃ ၵဵဝ်ႇၵပ်းလူၺ်ႈၽၢႆႇပၢႆးယူႇလီ။ ဝႂ်ထႅပ်ႇ 20 ၼႆႉ တေပဵၼ်သီၶဵဝ်၊ တၢင်းလင်မၼ်း တေလႆႈႁၼ် ၵဵဝ်ႇၵပ်းလူၺ်ႈၵၢၼ်ၾႆးၾႃႉလႄႈ ႁၢင်ႈၽၢင် ၵၢၼ်ၵပ်းသိုပ်ႇတိတ်းတေႃႇ။ ဝႂ်ထႅပ်ႇ 100 သမ်ႉ တေလႆႈႁၼ်ပဵၼ်သီလႅင်၊ တၢင်းလင်မၼ်း တေလႆႈႁၼ် ၵၢၼ်လဵၼ်ႈႁႅင်း ၵၢၼ်တူင်ႇဝူင်းၵူၼ်းလႄႈ ၵၢၼ်ပူၵ်းပွင်ပၢႆးပိင်ႇၺႃႇၶႃႈဢေႃႈ။ ဝႂ်ထႅပ်ႇ 50 ၼႆႉ တေလႆႈႁၼ်ပဵၼ်သီၶဵဝ်သေ ၽၢႆႇၼႃႈဝႂ်ငိုၼ်း ၽၢႆႇသၢႆႉၼၼ်ႉ မီးႁၢင်ႈၽၢင် ၵၢၼ်ပၢႆးသၢႆႈလႄႈ ၵၢၼ်ၽုၵ်ႇသွမ်ႈ။ ၽၢႆႇၶႂႃ မီးႁၢင်ႈၽၢင် သဝ်ႁိၼ်ဢသေႃးၵ။ တီႈၵၢင်မၼ်းသမ်ႉ မီးႁၢင်ႈၽၢင် ဢၼ်ၼႄဝႆႉ ၵၢၼ်တေႃႉတၢင်ႇတတ်းမႆႉ ဢၼ်ၶိုတ်းၵၢပ်ႈၼၼ်ႉၶႃႈဢေႃႈ။ တၢင်းတႂ်ႈၼၼ်ႉ တေလႆႈႁၼ်တႅမ်ႈဝႆႉ ၸိုဝ်ႈၸုမ်းဢၼ်ႁဵတ်းဢွၵ်ႇငိုၼ်းၼၼ်ႉ ပဵၼ်လိၵ်ႈတႆး။ ၽၢႆႇလင်ငိုၼ်း 50 ထႅပ်ႇၼၼ်ႉ ၸိူဝ်းႁိမ်းႁွမ်း ၸဵင်ႇၶႅပ်ႇ ဝႂ်ငိုၼ်းၸိူဝ်းၼၼ်ႉ မီးႁၢင်ႈမွၵ်ႇႁၢင်ႈဝႂ် ၵၼူၵ်ႈဝႆႉၼႆၶႃႈဢေႃႈ။ ၼႂ်းဝႂ်ငိုၼ်းၸိူဝ်းၼၼ်ႉ တင်းမူတ်းတႅမ်ႈဝႆႉ လိၵ်ႈဢင်းၵိတ်ႉ တူဝ်လိၵ်ႈလဵၵ်ႉလဵၵ်ႉဢွၼ်ႇ။ တီႈပွင်ႇလိၵ်ႈဢင်းၵိတ်ႉၼၼ်ႉဝႃႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၸိုင်ႈတႆးၼႆသေ တီႈၵၢင်ဝႂ်ငိုၼ်းၼၼ်ႉ တႅမ်ႈဝႆႉလိၵ်ႈတႆး 50 ထႅပ်ႇၼႆဢေႃႈ။ ႁၢင်ႈၽၢင်ဢၼ်မီးတီႈဝႂ်ငိုၼ်းၼၼ်ႉတင်းမူတ်း တၢင်တူဝ်တႃႇၵူၼ်းမိူင်းတႆးလႄႈ ၶေႃႈယိူင်းဢၢၼ်း ၸုမ်းဢီႇတွၵ်ႇၶဝ်။ ဝႂ်ငိုၼ်းၶႅပ်း ၼိုင်ႈထႅပ်ႇ ႁႃႈထႅပ်ႇ 10 ထႅပ်ႇ 20 ထႅပ်ႇ 50 ထႅပ်ႇလႄႈ 100 ထႅပ်ႇၸိူဝ်းၼႆႉ တၢင်းယႂ်ႇတၢင်းယၢဝ်းသၢႆႉမၼ်းတႄႉ 146 ၵုၼ်း 86 မီႇလီႇမီႇတႃႇ ဝႃႈၼႆဝႆႉၶႃႈဢေႃႈ။ ငိုၼ်းၸိူဝ်းၼႆႉ ပဵၼ်ၸုမ်း SNA တပ်ႉသိုၵ်းၸိူဝ်ႉၶိူဝ်းတႆး ပေႃႉဢွၵ်ႇမိူဝ်ႈပီ 1964 1965။ မိူဝ်ႈယၢမ်းၼၼ်ႉ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်း ငဝ်းလၢႆးၵမ်ႇၽႃႇ ၵူႈၽၢႆႇၽၢႆႇသေလႄႈ ယိူင်းဢၢၼ်းဝႃႈ ဢၢၼ်းထိုင်လၵ်းၸဵင်ၵူႈမိူင်းမိူင်းၼႆလႄႈ တေလႆႈဝႃႈ ၶေႃႈယိူင်းမၢႆၶဝ်ၸဝ်ႈ လႅပ်ႈတေဝႆႉသုင်တႄႉတႄႉၶႃႈ။ ငိုၼ်းၸိူဝ်းၼႆႉ ပေႃးဝႃႈ ဢီႇတွၵ်ႇမိူဝ်ႈပီ 1964 1965 ၼႆတႄႉ ဝၢႆးၸဝ်ႈငႃးၶမ်း လူႉႁၢႆတၢႆၵႂႃႇယဝ်ႉ ၸင်ႇတေဢီႇတွၵ်ႇ တေလႆႈလၢမ်းဝႃႈၼႆၶႃႈႁိုဝ်။ မိူၼ်ၼင်ႇၶႃႈလၢတ်ႈၵႂႃႇ မိူဝ်ႈၵႆႈၼၼ်ႉၶႃႈၼႃႇ၊ ၸဝ်ႈငႃးၶမ်း လႆႈၶၢမ်ႇပိူၼ်ႈယိုဝ်းတၢႆ မိူဝ်ႈပီ 1964 ၼႆၶႃႈလူး။ ၵမ်းၼႆႉ ပေႃးမႃးတူၺ်း လွင်ႈၶဝ်ၶပ်းၶိုင် ဢီႇတွၵ်ႇလႄႈ ၵၢၼ်ၸႂ်ႉတိုဝ်းငိုၼ်းၸႄႈတႆးၼႆ တေလႆႈႁၼ်ဝႃႈ မိူဝ်ႈပၢၼ်ၼၼ်ႉ ၶဝ်ၸဝ်ႈဢီႇတွၵ်ႇ မိူၼ်ၼင်ႇ လူင်ပွင်ၸိုင်ႈသုၼ်ၵၢင်ဢီႇတွၵ်ႇ ၸႂ်ႉတိုဝ်းၼၼ်ႉသေ ငိုၼ်းၸႄႈၶဝ်ၸဝ်ႈၼႆႉၵေႃႈ တေလႆႈႁၼ်ပႃး မိၵ်ႈလုမ်းလႄႈ မိၵ်ႈတၢင်တူဝ်ၵူၼ်းမိူင်းဝႆႉ။ လိူဝ်ၼၼ်ႉ ၼႄႉမိၵ်ႈလိၵ်ႈၵဵပ်းၶွၼ်ႇ ဢၶွၼ်ႇတၸိူဝ်ႉၵွင်းၼၼ်ႉၵေႃႈ လႆႈဢီႇတွၵ်ႇသေ ၸႂ်ႉတိုဝ်းမႃး။ မိၵ်ႈလိၵ်ႈဢၶွၼ်ႇတၸိူဝ်ႉၵွင်း ၽိုၼ်လိၵ်ႈမၼ်ႈၵႅၼ်ႇမၼ်း ဢၼ်လႆႈၸႂ်ႉတိုဝ်းမႃးၸိူဝ်းၼၼ်ႉ ၵမ်ႈၽွင်ႈၵေႃႈ တိုၵ်ႉၵိုတ်းဝႆႉ ပဵၼ်တီႈမၢႆတွင်းဝႆႉယူႇ။ ဢေႃႈၶႃႈ ၶေႃႈမုၼ်းၸိူဝ်းၼႆႉ လႆႈမႃးတီႈၵူၼ်းမိူင်းၶၼေႇတႃႇ ဢၼ်ႁွင်ႉၸိုဝ်ႈဝႃႈ ဢႄးလႅၼ်း မိတ်ႉ။ ဢႄးလႅၼ်း မိတ်ႉၼႆႉ ပဵၼ်ၽူႈၵဵပ်းသိမ်း ငိုၼ်းၵဝ်ႇငိုၼ်းမွၼ်ႇမၢၼ်ႈလႄႈ မိူၼ်ၼင်ႇငိုၼ်းတႆးၼႆႉၵေႃႈ မၼ်းၵဵပ်းသိမ်းဝႆႉ လႆႈႁူႉၼင်ႇၼႆၶႃႈ။ ၸိူဝ်းၼႆႉ ပဵၼ်မိၵ်ႈမၢႆၵိုၵ်းပိုၼ်း ပဵၼ်တီႈမၢႆတွင်း ပိုၼ်းတပ်ႉသိုၵ်းလုၵ်ႉၽိုၼ်ႉၸိုင်ႈတႆးလႄႈ တေလႆႈဝႃႈ ပဵၼ်ဢၼ်ႁႃယၢပ်ႇတႄႉတႄႉ။ ငိုၼ်းတႅင်းၵႃးၸိူဝ်းၼႆႉ ႁဵတ်းဢွၵ်ႇသွင်မဵဝ်း ဢၼ်ပဵၼ်ငိုၼ်းၶႅပ်းမူးလႄႈ ငိုၼ်းၶႅပ်းမၢတ်ႈ။ ငိုၼ်းၶႅပ်းတႅင်းၵႃး ငိုၼ်းၶႅပ်းတႅင်းၶမ်းၸိူဝ်းၼႆႉၵေႃႈ မၼ်းႁႃယၢပ်ႇၼႃႇ။ ပဵၼ်ၶူဝ်းၶွင်ဢၼ်တွၵ်ႇတိူဝ်ႇ လႃးရႅၼ်ႉ ဢေးတမ်ႇ ၵူၼ်းမိူင်းဢမေႇရိၵၢၼ်ႇ မၼ်းၵေႃႈပဵၼ်ၽူႈၵဵပ်းသိမ်းပႅင်း ငိုၼ်းၵဝ်ႇငိုၼ်းမွၼ်ႇၵေႃႉၼိုင်ႈၼင်ႇၵဝ်ႇၶႃႈဢေႃႈ။ ၶူဝ်းႁဝ်းၶွင်ႁဝ်း ပေႃးႁဝ်းဢမ်ႇဝႆႉၵႃႈၶၼ်ၵေႃႈ ၽႅဝ်ၵႂႃႇၼႂ်းမိုဝ်းပိူၼ်ႈမူတ်းၼၼ်ႉၶႃႈၼႃႇ။ ၵူၺ်းၵႃႈ ၵတ်ႉၵႃႈၵူၼ်းၼွၵ်ႈမိူင်းၶဝ် ၵဵပ်းသိမ်းပႅင်းဝႆႉပၼ်ၶႃႈလႃႈ။ ၵွပ်ႈပိူဝ်ႈၶဝ်ၵဵပ်းသိမ်းပႅင်းဝႆႉလႄႈ ၸိူဝ်းႁဝ်းႁႃးၸင်ႇလႆႈမႃးႁၼ် မိူၼ်ၼင်ႇမိူဝ်ႈလဵဝ်ၼႆႉၶႃႈဢေႃႈ။ သင်မီးၼႂ်းမိူင်းၵေႃႈ တေၺႃးၶုၼ်မိူၵ်ႈၶုၼ်လိူင်ႇ ၶုၼ်ဢမ်ႇမီးထမ်းတြႃးၶဝ် တေၽဵဝ်ႈ တေမူၺ်ႉ တေမွတ်ႇပႅတ်ႈသေ တေဢၢၼ်းယႃႉ ႁႂ်ႈပိုၼ်းတႆးသုမ်းႁၢႆၼၼ်ႉ ဢမ်ႇႁၢင်ႉၶႃႈ။ ၵႃႈပၢၼ်ယၢမ်းလဵဝ်တႄႉ ယွၼ်ႉပိူဝ်ႈဝႃႈ ၶိုတ်းၵႃႈပၢၼ်မႃးတႄႉတႄႉ ပဵၼ်ၵႃႈပၢၼ် IT မႃးယဝ်ႉလႄႈ ၶဝ်ၶႂ်ႈႁဵတ်းၸိူင်ႉၼင်ႇၵူႈပွၵ်ႈတႄႉ မၼ်းတေဢမ်ႇႁဵတ်းလႆႈယဝ်ႉ။ ၵူၺ်းၵႃႈ ပိူင်လူင်မၼ်း တႆးႁဝ်းၶႃႈ လူဝ်ႇႁူႉပွင်ႇပိုၼ်းတႆးသေ တႆးႁဝ်းလူဝ်ႇႁူႉၵႃႈၶၼ်ပိုၼ်းတႆး၊ တႆးလူဝ်ႇသိမ်းပႅင်းႁၵ်ႉသႃ ၶူဝ်းၶွင်တႆးၵွၼ်ႇ၊ တႆးၸင်ႇတေသၢင်ႈၵိုၵ်းပိုၼ်းၵမ်ႇၽႃႇၵႂႃႇ တေႃႇထိုင်ႁဵင်ပီ သႅၼ်ပီမိူင်းၼၼ်ႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပိုၼ်းငိုၼ်းတႆးၼႆႉသေ ဢၼ်ၶႃႈလၢတ်ႈၵႂႃႇၼႆႉ မၼ်းတေဢမ်ႇပေႃးတဵမ်ထူၼ်ႈ။ သင်ၸိူင်ႉဝႃႈ တီႈသူၸဝ်ႈမီးၶေႃႈမုၼ်း ၼႅၼ်ႈၼႃလီၼႆၵေႃႈ တႅမ်ႈလၢတ်ႈၼႄမႃးတီႈ ၶွမ်ႇမႅၼ်ႉပွၵ်ႉ တၢင်းတႂ်ႈၼႆႉလႆႈယူႇၶႃႈ။ ၶွပ်ႈၸႂ်ထိုင်ၸိူဝ်းပၼ်ႁႅင်းၶႃႈႁဝ်းၵူႈၵေႃႉယူႇဢေႃႈ။ ၵွပ်ႈၼၼ်လႄႈ ယူႇလႂ် ၵႂႃႇလႂ် ပႆလႂ်ၵေႃႈ ႁႂ်ႈလွတ်ႈၽေးၵူႈၵေႃႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။